မႂ်ႇသုင်ၶႃႈ မႂ်ႇသုင် ပီႈပီႈၼွင်ႉၼွင်ႉ ၽူႈပၼ်ႁႅင်း ၶၢဝ်ႇသၢႆမွၵ်ႇႁွမ် ၵူႈၵေႃႉၶႃႈ။ မိူဝ်ႈၼႆႉၵေႃႈ ပဵၼ်ဝၼ်းထီႉ 11 လိူၼ်ထူၼ်ႈ 5 ပီ 2025 ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉ တေဢဝ်ၼေႃႈ ပီႈၼွင်ႉၶႃႈ မႃးႁပ်ႉထွမ်ႇတူၺ်း ၶၢဝ်ႇငၢဝ်း ၵဵဝ်ႇၵပ်းလူၺ်ႈလွင်ႈၽေးသၽႃႇဝၼႆႉၶႃႈဢေႃႈ။ တေမီးယူႇသွင်သၢမ်တွၼ်ႈၶႃႈ။ တွၼ်ႈထီႉၼိုင်ႈၼႆႉ ၾူၼ်လူင်လူင်လူင် ၽတ်ႉၶဝ်ႈတီႈဝဵင်းလိူဝ်ႇ မၼ်းတလေး ႁၢဝ်ႈႁႅင်းၶႃႈ ႁဵတ်းႁႂ်ႈမီးလွင်ႈလူႉၵွႆလူႉသုမ်း ၵူၼ်းမၢတ်ႇၸဵပ်းၵေႃႈမီးၼႆၶႃႈဢေႃႈ။ ၶၢဝ်ႇငၢဝ်းထႅင်ႈႁူဝ်ၼိုင်ႈၶႃႈ ဢၼ်ၼႆႉၵေႃႈ ၾူၼ်လူင်လူင်လူင် ၽတ်ႉၶဝ်ႈယႂ်ႇလူင်တီႈဝၢၼ်ႈၼႆၶႃႈၼေႃႈ ႁဵတ်းႁႂ်ႈႁိူၼ်းယေးလူႉၵွႆ 200 ပၢႆ ပႃးၸဵမ် သိမ်ႇပၢၼ်ၸဝ်ႈၾႃႉတႆး ၸိူဝ်းပုၼ်ႉၼႆၶႃႈဢေႃႈ။ လိူဝ်ၼၼ်ႉၵေႃႈ တေမီးပႃးၶၢဝ်ႇငၢဝ်းၾူၼ်လူမ်းၼႆၶႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းမႃးထွမ်ႇတူၺ်းၶၢဝ်ႇငၢဝ်းလွင်ႈတၢင်းပိူင်ပဵၼ်တီႈဝဵင်းလိူဝ်ႇ မၼ်းတလေး ဢွၼ်တၢင်းၶႃႈၼေႃႈ။ မိူဝ်ႈဝၼ်းထီႉ 10 လိူၼ်ထူၼ်ႈထီႉ 5 ပီ 2025 ၶၢဝ်းယၢမ်းဝၢႆးဝၼ်း 3 မူင်းပၢႆၶႃႈၼေႃႈ မီးၾူၼ်လူင်လူမ်းလူင် မၢၵ်ႇႁဵပ်းတူၵ်း ႁၢဝ်ႈႁႅင်းတီႈဝဵင်းလိူဝ်ႇ မၼ်းတလေးၼႆသေၵေႃႈ ႁဵတ်းႁႂ်ႈႁိူၼ်းယေးႁိူၼ်းတိုၵ်း ဢၼ်ၸတ်းဝႆႉမိူဝ်ႈၽွင်းၽႅၼ်ႇလိၼ်ဝႆ ဝႃႈသင်ဝႃႈၸိူဝ်းၼႆႉၼႆ ၵူၼ်ႇပင်းလူႉၵွႆၵႂႃႇၼႆဢေႃႈ။ လိူဝ်ၼၼ်ႉၵေႃႈ မီးပႃးၵူၼ်းမၢတ်ႇၸဵပ်း ဝႃႈၸိူင်ႉၼႆၶႃႈ။ ၵူၼ်းၼႂ်းပိုၼ်ႉတီႈၵေႃႉၼိုင်ႈလၢတ်ႈၼႄဝႃႈ ပဵၼ်လွင်ႈၸႂ်ဢမ်ႇလီတႄႉၶႃႈဢေႃႈ။ လူမ်းႁႅင်း ၾူၼ်ၵေႃႈႁႅင်း မၢၵ်ႇႁဵပ်းလူင်ၵေႃႈတူၵ်း ပေႇၸႂ်ပေႇၶေႃးယဝ်ႉ။ မၢၵ်ႇႁဵပ်းၼႆႉ တူၵ်းမႃးၽတ်ႉႁႂ်ႈလင်ၶႃးႁၢဝ်ႈႁႅင်းၶႃႈ။ လင်ၶႃးႁိူၼ်းမၢင်တီႈၵေႃႈၵွႆ မိူၼ်ၼင်ႇတီႈသဵၼ်ႈတၢင်းသၢႆ 74၊ 37 လႄႈ 38 ၼႆႉ လႆႈႁပ်ႉၽွၼ်းတုမ်ႉယွၼ်ႈႁႅင်းဢေႃႈ။ ၵွပ်ႈပိူဝ်ႈဝႃႈ မိူဝ်ႈၽွင်းၽႅၼ်ႇလိၼ်ဝႆၼၼ်ႉၵေႃႈ သမ်ႉလႆႈႁပ်ႉၽွၼ်းတုမ်ႉယွၼ်ႈဝႆႉႁဝ်းယဝ်ႉႁေလႄႈ သမ်ႉမႃးၺႃးၾူၼ်လူင်လူမ်းလူင်ထႅင်ႈ ႁဵတ်းၸိူင်ႉၼႆသေ ဢၼ်ဢမ်ႇပႆႇၵူၼ်ႇပင်းၸိူဝ်းၼၼ်ႉၵေႃႈ ၵူၼ်ႇပင်းၵႂႃႇႁဵတ်းၼႆၶႃႈ။ မီးၵူၼ်းလႆႈႁပ်ႉမၢတ်ႇၸဵပ်းသွင်ၵေႃႉ ၼိုင်ႈၼႂ်းၼၼ်ႉ မၢတ်ႇၸဵပ်းႁၢဝ်ႈႁႅင်းၼိုင်ႈၵေႃႉ ဝႃႈႁဵတ်းၸိူင်ႉၼႆၶႃႈဢေႃႈ။ ၵဵဝ်ႇၵပ်းလူၺ်ႈလွင်ႈၼႆႉ တၢင်းၾၢႆႇၾိင်ႈၾႃႉရႃႇသီႇၵေႃႈ လႆႈဢွၵ်ႇမႃးပိုၼ်ၽၢဝ်ႇပၼ်ၾၢင်ႉဝႃႈ ဝူင်ႈဝၢင်ႈၼႆႉ တေၸၢင်ႈမီးၾူၼ်လူင်လူမ်းႁႅင်း မၢၵ်ႇႁဵပ်းတူၵ်း ပႃးၸဵမ်ၾႃႉၽႃႇၸိူဝ်းၼႆႉ လၢႆတီႈလၢႆတၢင်း မိူၼ်ၸိူင်ႉၼင်ႇတီႈၼေႇပျီႇတေႃႇ၊ တႃႈၵုင်ႈ၊ ဝဵင်းလိူဝ်ႇ မၼ်းတလေး၊ ပၵူဝ်း၊ မၵူၺ်း၊ ၸႄႈၵႅင်း၊ ဢေႇရႃႇဝတီႇ၊ တၼၢဝ်းသီ၊ မိူင်းယၢင်းၽိူၵ်ႇ ယၢင်းလႅင်၊ မိူင်းမွၼ်း လႄႈ ပႃးၸဵမ်မိူင်းတႆးၸိူဝ်းၼႆႉၼႆၶႃႈဢေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၼင်ႇႁိုဝ်ပေႃးတေၸၢင်ႈလႆႈၾၢင်ႉသတိၵၼ်ၼမ်ၼမ်ၼၼ်ႉၵေႃႈ သိုပ်ႇပိုၼ်ၽႄႈသျႄးၵႂႃႇသေၵမ်းၼႆၶႃႈၼေႃႈ။ ပႃးမိူင်းတႆးၶႃႈၼေႃႈ ဢၼ်တီႈတေၸၢင်ႈမီးၾူၼ်လူင်လူမ်းႁႅင်းၼႆႉ ၶေႃႈမုၼ်းၼႆႉၶႃႈ လႆႈပိုင်ႈမႃးတီႈႁွင်ႈၵၢၼ်ၶၢဝ်ႇ ၶိတ်ႉထိတ်ႉမီႇတီႇယႃႇ ဢွၵ်ႇဝႆႉၶႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉႁေလႄႈ ၵမ်းၼႆႉႁဝ်းၶႃႈမႃးထွမ်ႇတူၺ်း ၶၢဝ်ႇငၢဝ်းထႅင်ႈႁူဝ်ၼိုင်ႈၼေႃႈ။ ဢၼ်ၼႆႉၵေႃႈပဵၼ် ၽေးသၽႃႇဝ ဝႃႈၸိူင်ႉၼႆၶႃႈဢေႃႈ။ ဝၢၼ်ႈသွင်သူပ်းၼႆဝႃႈၼႆ ထူပ်းၽေးၾူၼ်ယႂ်ႇလူမ်းလူင်ၽတ်ႉသႂ်ႇ ဝတ်ႉဝႃးၽႃသိူဝ်လႄႈ ႁိူၼ်းယေးလူႉၵွႆၵႂႃႇ 200 ပၢႆ ပႃးၸဵမ်သိမ်ႇပၢၼ်ၸဝ်ႈၾႃႉတႆးၼႆဢေႃႈ။ ၵူၼ်းမိူင်းတီႈၸႄႈဝဵင်းႁူမ်ႈမၢၵ်ႇလၢင်း တိူင်းၸႄႈၵႅင်းၶဝ် တႅမ်ႈတၢင်ႇဝႆႉၼိူဝ်သိုဝ်ႇတူင်ႇၵူၼ်းဝႃႈ မိူဝ်ႈဝၼ်းထီႉ 9 လိူၼ်ထူၼ်ႈ 5 ပီ 2025 ၼၼ်ႉ ၾူၼ်လူမ်းလူင်ႁႃႇယႂ်ႇ ႁႃႇလူင်လူမ်းပတ်ႉႁႅင်းၼႃႇသေဢေႃႈလႄႈ ဝတ်ႉဝႃးၽႃသိူဝ် ႁူင်းႁဵၼ်းလႄႈ ႁိူၼ်းယေး ဢၼ်မီးဝႆႉယူႇတီႈၼႂ်းဝၢၼ်ႈသွင်သူပ်း ၸႄႈဝဵင်းႁူမ်ႈမၢၵ်ႇလၢင်း မွၵ်ႈ 200 လင် လႆႈလူႉၵွႆၵႂႃႇ လူဝ်ႇတၢင်းၸွႆႈထႅမ် တင်းၼမ်တင်းလၢႆ ဝႃႈၸိူင်ႉၼႆၶႃႈဢေႃႈ။ ၼႂ်းဝတ်ႉဝႃးၽႃသိူဝ် ဢၼ်လူႉလႅဝ်ၵႂႃႇၼၼ်ႉ ၸရွပ်ႈသႃလႃး ဢဝ်လင်ၶႃးပိဝ်ၵႂႃႇ ပၢႆထီးၵွင်းမူးၵေႃႈ ပုတ်းၵႂႃႇ သိမ်ႇပၢၼ်ၵဝ်ႇ ဢၼ်ၸဝ်ႈၾႃႉတႆး မိူဝ်ႈၵွၼ်ႇမိူဝ်ႈၵူႈပွၵ်ႈ ၵေႃႇသၢင်ႈဝႆႉၼၼ်ႉၵေႃႈ လႆႈလူႉလႅဝ်ၵူၼ်ႇပင်းၵႂႃႇ ႁဵတ်းၸိူင်ႉၼႆၶႃႈဢေႃႈ။ တၢင်းသိုဝ်ႇၶၢဝ်ႇ Homeland News Agency ၵေႃႈ တႅမ်ႈမွၵ်ႇဝႃႈ သိမ်ႇလူင်ၼၼ်ႉ ၸဝ်ႈၾႃႉလူင် ၸဝ်ႈၼိူဝ်ၶမ်း ၵေႃႇသၢင်ႈၵိူဝ်းလီမႃး ၸဵမ်မိူဝ်ႈပီၵေႃးသႃႇသၵ်ႉၵရဵတ်ႈ 1251 လႄႈ ဢႃႇယုမီး 130 ပီ ပဵၼ်သိမ်ႇၵိုၵ်းပိုၼ်းပၢၼ်ၵဝ်ႇ ၸဝ်ႈၾႃႉတႆး တီႈၼိုင်ႈ ႁဵတ်းၸိူင်ႉၼႆဢေႃႈ။ ဝၢၼ်ႈသွင်သူပ်းၼၼ်ႉၼႆႉ မီးဝႆႉႁိမ်းၾင်ႇၼမ်ႉၶဵဝ်တွင်း ၼေႃႈ မီးတီႈပၢၵ်ႇၼမ်ႉ သူပ်းၼမ်ႉ သွင်သၢႆလႄႈ ၸင်ႇႁွင်ႉဝႃႈ သွင်သူပ်း။ မိူဝ်ႈပၢၼ်ၸဝ်ႈၾႃႉတႆး ႁိူဝ်ႈႁိူင်းပဵၼ်ဝၢၼ်ႈဝဵင်းၵိုၼ်း လႄႈ မီးဝႆႉႁေႃၵဝ်ႇ ဝတ်ႉဝႃးၽႃသိူဝ်တင်းၼမ်။ ၵူၺ်းၵႃႈဝႃႈ လွင်ႈသိမ်းပႅင်းလုမ်းလႃး ၶူဝ်းၵဝ်ႇၶူဝ်းမွၼ်ႇ ယုပ်ႈယွမ်းဝႆႉလႄႈ ၸမ်တေဝွတ်ႈဝၢႆးယဝ်ႉၼႆၶႃႈ။ ၶေႃႈမုၼ်းၼႆႉၶႃႈ လႆႈပိုင်ႈမႃးတီႈႁွင်ႈၵၢၼ်ၶၢဝ်ႇငၢဝ်းႁၢင်ႈသဵင်တႆး ဢွၵ်ႇဝႆႉၼႆၶႃႈၼေႃႈ။ ဢၼ်ၼႆႉၵေႃႈ ပီႈၼွင်ႉၶႃႈ တူၺ်းၶႅပ်းႁၢင်ႈဝႃႈသင်ဝႃႈယဝ်ႉ ႁၼ်ထိုင်ၸိူင်ႉၽွင်ႈၶႃႈၵေႃႈ ပဵၼ်ဢၼ်လီသေလၢႆၼႆၶႃႈၼေႃႈ။ ၼင်ႇႁိုဝ်ပီႈၼွင်ႉႁဝ်းလႄႈ ၵူၼ်းတင်းၼမ် ပေႃးတေလႆႈႁပ်ႉႁူႉၵၼ်ၼမ်ၼမ်ၼၼ်ႉၵေႃႈ သိုပ်ႇပိုၼ်ၽႄႈသျႄးၵႂႃႇသေၵမ်းၼႆၶႃႈ။ ပေႃးဝႃႈမႃးတူၺ်းပၢၼ်မိူဝ်ႈလဵဝ်ၼႆႉ ၽေးသၽႃႇဝၵေႃႈ လီၵူဝ်တႄႉၶႃႈၼေႃႈ။ တူၺ်းၶႃႈလေႃႇ ဝတ်ႉၵျွင်းဝႃႈသင်ဝႃႈၸိူဝ်းၼႆႉၶႃႈၼေႃႈ လႆႈလူႉၵွႆ ယွၼ်ႉပိူဝ်ႈဝႃႈ ၽေးသၽႃႇဝလႄႈၸိူဝ်းၼႆႉ။ ဢေႃႈၶႃႈ ၵမ်းၼႆႉ ႁဝ်းတေမႃးထွမ်ႇတူၺ်း ၶၢဝ်ႇငၢဝ်း ၵဵဝ်ႇၵပ်းဝႆႉလွင်ႈၾိင်ႈၾႃႉရႃႇသီႇၶႃႈၼေႃႈ။ မိူဝ်ႈၵႆႈၼႆႉ ႁဝ်းၶႃႈထွမ်ႇၵႂႃႇ ၼႂ်းတွၼ်ႈမိူင်းႁူမ်ႈတုမ်မိူင်းတႆးလႄႈ ၸိူင်ႉၼႆယဝ်ႉၶႃႈ။ တီႈၼႂ်းမိူင်းထႆးၵေႃႈ တေႃႇၼင်ႇၼၼ်ၶႃႈၼေႃႈ ပူၼ်ႉမႃးမိူဝ်ႈဝၼ်း ထူၼ်ႈ 5 ပီ 2025 ၼႆႉ ယူႇတီႈႁွင်ႈၵၢၼ်ၾၢႆႇၾိင်ႈၾႃႉရႃႇသီႇ မိူင်းၸိုင်ႈထႆးၶႃႈၼေႃႈ ၵေႃႈလႆႈဢွၵ်ႇမႃးပိုၼ်ၽၢဝ်ႇဝႃႈ တေၸၢင်ႈမီးၾူၼ်တူၵ်းၶႃႈၼေႃႈ ဝၼ်းထီႉ 9 တေႃႇပေႃးထိုင် ဝၼ်းထီႉ 13 ၼႆႉ လၢႆတီႈလၢႆတၢင်းၶႃႈဢေႃႈ။ ၵွပ်ႈပိူဝ်ႈၼၼ်လႄႈ ႁႂ်ႈၵူၼ်းဝၢၼ်ႈၵူၼ်းမိူင်း ၸၢင်ႈလႆႈႁပ်ႉႁူႉသေၵေႃႈ ၾၢင်ႉသတိ ယဝ်ႉၵေႃႈ ထတ်းတူၺ်းပႃး ႁိူၼ်းယေးၽႂ်မၼ်း ဝႃႈၸွင်ႇမၼ်းၶိုင်ၶမ်ႉ ၸွင်ႇမၼ်းတေၸၢင်ႈႁပ်ႉၶၢမ်ႇလႆႈ ႁႅင်းၾူၼ်ႁႅင်းၼမ်ႉ တွၼ်ႈတႃႇၵူၼ်းတီႈယူႇႁိမ်းၼမ်ႉဝႃႈ ပၢၼ်းတပ်ႉလွႆဝႃႈ သင်ဝႃႈၸိူဝ်းၼႆႉၼႆၵေႃႈ ႁႂ်ႈတိူဝ်းလႆႈသတိၼမ်ၼမ် ႁဵတ်းၸိူင်ႉၼႆၶႃႈဢေႃႈ။ လိူဝ်သေၼၼ်ႉၵေႃႈ တၢင်းၾၢႆႇၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်းၶဝ်ၼႆၵေႃႈ ယင်းပၼ်ၾၢင်ႉတိူၼ်ထိုင်ပႃး ပီႈၼွင်ႉႁဝ်းၶႃႈ ဝႃႈမၼ်းတေၸၢင်ႈမီး ၼမ်ႉထူမ်ႈၼမ်ႉၼွင်း လိၼ်ၵူၼ်ႇလိၼ်ပင်းလႆ ဝႃႈႁဵတ်းၸိူင်ႉၼႆၶႃႈဢေႃႈ။ ၵေႃႈႁႂ်ႈလႆႈသတိၵၼ်ၼႆ။ ၵမ်းၼႆႉ ႁဝ်းၶႃႈမႃးတူၺ်းဢိတ်းၼိုင်ႈၶႃႈၼေႃႈ ဢၼ်တီႈပီႈၼွင်ႉတႆးႁဝ်းၶႃႈ ယူႇသဝ်းၼမ်သမ်ႉ တေပဵၼ်တီႈလႂ်ၼႆၼေႃႈ ဢၼ်ၾူၼ်ၸၢင်ႈတူၵ်းႁႅင်းလႄႈ ၼမ်ႉၸၢင်ႈထူမ်ႈၼႆႉ တေမီးမိူၼ်ၸိူင်ႉၼင်ႇ တီႈၸႄႈတွၼ်ႈမႄႈႁွင်ႈသွၼ် ၸႄႈဝဵင်းပၢႆး ၸႄႈဝဵင်းပၢင်မၢၵ်ႇၽႃႈ ၸႄႈတွၼ်ႈၵဵင်းမႂ်ႇ တီႈၸႄႈဝဵင်းမႄႈတႅင် ၵဵင်းလၢဝ် ဝဵင်းႁႅင် ပၢဝ်ႉ မႄႈဢၢႆး ၾၢင် လႄႈ ၸႆးပရႃးၵၢၼ်း ၸွမ်တွင်း သမိူင်း မႄႈဝၢင်း လႄႈ မႄႈရိမ်း ၸိူဝ်းၼႆႉ။ တီႈၵဵင်းႁၢႆးၵေႃႈ တေတူၵ်းၶႃႈၼႃႇ။ တီႈၸႄႈဝဵင်းမႄႈၾႃႉလူင် မႄႈသူၺ် မႄႈသၢႆ ၵဵင်းသႅၼ် ထိူင်း လႄႈ ၸႄႈဝဵင်းၽၢၼ်း ၸိူဝ်းၼႆႉၶႃႈ။ တီႈၽယဝ်းႁေ လမ်းပၢင်း ဝႃႈသင်ဝႃႈၸိူဝ်းၼႆႉ ႁဵတ်းၼႆၶႃႈဢေႃႈ။ ဢေႃႈၶႃႈ ၼင်ႇႁိုဝ်ၵႆၽေးတေၸၢင်ႈလႆႈဝႆႉၽေးၼၼ်ႉၵေႃႈ သတိၵၼ်ၼမ်ၼမ်သေၵမ်းၶႃႈၼေႃႈ။ ယိၼ်းၸူမ်းၽူႈၵေႃႉတီႈႁပ်ႉထွမ်ႇပၼ်ဢဵၼ်ပၼ်ႁႅင်းၶႃႈ။ ၵမ်းၼႆႉၶႃႈ တေယွၼ်းဢွၼ်ပီႈၼွင်ႉၶႃႈ မႃးတူၺ်းၶၼ်ၶမ်းဢိတ်းၼိုင်ႈၼႆၶႃႈၼေႃႈ။ မိူဝ်ႈၵႆႈၼႆႉၵေႃႈ လႆႈႁၼ်ပီႈၼွင်ႉၶႃႈ တႅမ်ႈတၢင်ႇမႃးဝႃႈ ၶႂ်ႈယွၼ်းႁႂ်ႈလၢတ်ႈပၼ် ၶၼ်ၶမ်းၸွမ်း ၵူႈဝၼ်းၵူႈဝၼ်း ၸွင်ႇလႆႈၶႃႈၼႆ လႆႈၶႃႈဢေႃႈၼေႃႈ။ ၵူၺ်းၵႃႈ ဢၼ်ၼႆႉပဵၼ်ၶၼ်ၶမ်းတီႈမိူင်းထႆးၶႃႈၼေႃႈ။ ၶၼ်ၶမ်းတီႈမိူင်းႁဝ်းတႄႉၵေႃႈ ၶႃႈၶတ်းၸႂ်ႁႃၽဵၵ်ႉတီႈဢၼ်ပိူၼ်ႈဢပ်ႉတဵတ်ႉၵူႈဝၼ်းယူႇ ၵူၺ်းၵႃႈ ဢမ်ႇပႆႇႁၼ်ၶႃႈ။ လႄႈ ၵူႈၶၢဝ်းၶၢဝ်းတႄႉၵေႃႈဝႃႈ မိူဝ်ႈလဵဝ်ၼႆႉ ဢၼ် 1 ၵျၢပ်ႈၼႆႉၶႃႈၼေႃႈ တူၵ်းၵႂႃႇ 70 ပၢႆ ၸိူဝ်းၼႆႉယဝ်ႉ ႁဵတ်းၼႆၶႃႈဢေႃႈ။ ၶၼ်ၶမ်းတီႈၼႂ်းမိူင်းထႆး ပေႃးဝႃႈပဵၼ်ၶမ်းတႅင်ၶႃႈၼေႃႈ ႁဝ်းၶႃႈၵႂႃႇၶၢႆ သင်ဝႃႈမီးသေၵႂႃႇၶၢႆ 1 ဝၢတ်ႇၼႆႉ တေၶၢႆလႆႈယူႇ 51,850။ ပေႃးဝႃႈၵႂႃႇသိုဝ်ႉသမ်ႉ 1 ဝၢတ်ႇၼႆႉ 51,950။ ၶမ်းႁၢင်ႈၶိူင်ႈ ပေႃးဝႃႈၵႂႃႇၶၢႆ တေၶၢႆလႆႈ 50,922၊ ပေႃးဝႃႈၵႂႃႇသိုဝ်ႉသမ်ႉ 52,750 ဝႃႈၸိူင်ႉၼႆၶႃႈ။ ဢၼ်ၼႆႉပဵၼ်ၶၼ်ၶမ်းၼႂ်းဝၼ်းမိူဝ်ႈၼႆႉၼႆၶႃႈဢေႃႈ။ ဢေႃႈၶႃႈ ယိၼ်းၸူမ်းၵူႈၵေႃႉၶႃႈ။ ယွၼ်းႁႂ်ႈပီႈၼွင်ႉႁဝ်း ယူႇလီၵိၼ်ဝၢၼ် လႆႈလွတ်ႈၽေးၵၼ်ၶႃႈဢေႃႈ။ မႂ်ႇသုင်ၶႃႈ။